မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်မၢတ်ႉၶျ် ပီၶရိတ်ႉ 2025 ပီတႆး 2119 ၼီႈ လိူၼ် 4 လွင်ႈ 7 ၶမ်ႈ ဝၼ်းၽတ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းၵူဝ်းၵၢင်ႉ တဵၵ်းတဵင်ႁႂ်ႈၵူၼ်းမိူင်းသႅၼ်ဝီ ၶဝ်ႈႁၢပ်ႇၵၢၼ်သိုၵ်းထႅင်ႈ။ ႁူဝ်ပဝ်ႈၵဝ်ႇ သၽႃးမိူင်းတႆး လုင်းၸၢႆးလူင်းသႅင် လူႉသဵင်ႈ။ ၵိင်ႇမႆႉယႂ်ႇ ႁၵ်းတူၵ်းသႂ်ႇ ထဝ်ႈယိင်းၵေႃႉၼိုင်ႈ မၢတ်ႇၸဵပ်းလိုမ်းတူဝ် တီႈဝဵင်းတႃႈၶီႈလဵၵ်း။ သိုၵ်းတဢၢင်း ပွႆႇပၼ်ၶိုၼ်း ၵူၼ်းၵျွၵ်ႉမႄး ၵမ်ႈၽွင်ႈ ၺႃးထုပ်ႉပေႃႉ မၢတ်ႇၸဵပ်း။ ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ သဵင်တႆး RFA ဢၼ်ပွႆႇမႃး ၶၢဝ်းတၢင်း 19 ပီၼၼ်ႉ လႆႈၵိုတ်းလိုဝ်ႈၵႂႃႇၸွမ်း ပေႃႇလသီႇ လူင်ပွင်ၸိုင်ႈမႂ်ႇ ဢမေႇရိၵၢၼ်ႇ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၼႂ်းလိူၼ်ထူၼ်ႈ 3 ဝူင်ႈထီႉ 2 မႃးၼႆႉ ၽၢႆႇၸဝ်ႈၼႃႈတီႈ သိုၵ်းၵူဝ်းၵၢင်ႉ MNDAA ႁွင်ႉဢဝ်ၵၢင်ႉၵႄႇ ၼႂ်းၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ဢုပ်ႇဢူဝ်း ယွၼ်းႁႂ်ႈၵဵပ်းပၼ်ၵူၼ်းတႃႇႁဵတ်းသိုၵ်းမႂ်ႇထႅင်ႈ ဝႃႈၼႆ။ ၼိုင်ႈဝၢၼ်ႈၼႆႉ တေလႆႈႁႃပၼ်ၵူၼ်းတႃႇသၢမ်ၵေႃႉ တေလႆႈပဵၼ်ၵူၼ်းၼုမ်ႇသႅၼ်း ဢႃႇယု 16 ပီ ၼႂ်းၵႄႈ 45 ပီ။ ဢၼ်သိုၵ်းၵူဝ်းၵၢင်ႉ တဵၵ်းၶၢၼ်းႁႂ်ႈၵူၼ်းဝၢၼ်ႈ ၶဝ်ႈႁၢပ်ႇၵၢၼ်သိုၵ်းၼႆႉ ၵမ်းၼႆႉပဵၼ်ၵမ်းသွင်။ မိူဝ်ႈပွၵ်ႈၵမ်းၼိုင်ႈ တဵၵ်းၶၢၼ်းယွၼ်းဢဝ် ၼိုင်ႈဝၢၼ်ႈၼႆႉသွင်ၵေႃႉ။ မိူဝ်ႈၼၼ်ႉလၢတ်ႈဝႃႈ တေဢမ်ႇၵဵပ်း ဢမ်ႇယွၼ်းထႅင်ႈယဝ်ႉ ဝႃႈၼႆသေတႃႉ မိူဝ်ႈလဵဝ် ယွၼ်းၵဵပ်းသိုၵ်းထႅင်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းၼုမ်ႇၵမ်ႈၼမ် ၸိူဝ်းယူႇသဝ်းၼႂ်းၸႄႈဝဵင်းသႅၼ်ဝီ ပၢႆႈဢွၵ်ႇဝဵင်း ၵႂႃႇယူႇသဝ်းတၢင်ႇတီႈ ၼႂ်းဝၢၼ်ႈ ၵိုတ်းၵူၼ်းထဝ်ႈၵူၼ်းၵႄႇၵူၺ်း တႃႇယူႇပႂ်ႉႁိူၼ်း ဝႃႈၼႆ။ လိူဝ်သေၼၼ်ႉ လႆႈႁူႉဝႃႈ ၵူၼ်းမိူင်းၸိူဝ်းၺႃးသိုၵ်းၵူဝ်းၵၢင်ႉ ၶၢၼ်းၵႂႃႇႁဵတ်းသိုၵ်း ၵမ်ႈဢွၼ်တၢင်းၼၼ်ႉ ဢမ်ႇလႆႈငိုၼ်းလိူၼ်တဵမ်ထူၼ်ႈလႄႈ ယၢပ်ႇၽိုတ်ႇၵၢၼ်ႁႃၵိၼ်လဵင်ႉတွင်ႉ ၼႂ်းၼႃႈႁိူၼ်း။ ၽၢႆႇၼိုင်ႈသမ်ႉ ယွၼ်းဢွၵ်ႇၵေႃႈ ဢမ်ႇပၼ်ဢွၵ်ႇလႄႈ ၵူၼ်းၼုမ်ႇၵမ်ႈၽွင်ႈ လၵ်ႉပၢႆႈ ထိုင်တီႈသိုၵ်းၵူဝ်းၵၢင်ႉ ၸွမ်းႁႃၺွပ်းဢဝ်ၵႂႃႇၶိုၼ်းသေ ပၼ်တၢမ်ႇႁၢဝ်ႈႁႅင်းၼႆ ၵူၼ်းပိုၼ်ႉတီႈ သိုပ်ႇလၢတ်ႈဝႆႉၼင်ႇၼႆ။ မိူဝ်ႈသိုၵ်းၵူဝ်းၵၢင်ႉ တႄႇၵုမ်းလႆႈဝဵင်းသႅၼ်ဝီၼၼ်ႉ ပိုၼ်ၽၢဝ်ႇလၢတ်ႈဝႆႉဝႃႈ လိူဝ်သေၸၢဝ်းၶိူဝ်းၵူဝ်းၵၢင်ႉ တေဢမ်ႇၵဵပ်းသိုၵ်းၼႆသေ ႁူၺ်းဢဝ်ၵူၼ်းမိူင်း ပွၵ်ႈမိူဝ်းယူႇႁိူၼ်းၽႂ်မၼ်းၶိုၼ်း။ တီႈယႂ်ႇသုတ်း ႁိူၼ်းၼိုင်ႈလင်ၼႆႉ ႁႂ်ႈမီးၵူၼ်းယူႇဝႆႉၼိုင်ႈၵေႃႉ ဝႃႈၼႆ။ သိုၵ်းတဢၢင်း TNLA ၼႄၶေႃႈဢၢင်ႈဝႃႈ တႅပ်းမႆႉသၵ်း ႁဵတ်းႁိူၼ်းၼႆသေ တီႉၺွပ်းၵူၼ်းဝၢၼ်ႈ 17 ၵေႃႉ ၼႂ်းဢိူင်ႇၼွင်ပိင် ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ႁိုင်ၶၢဝ်းတၢင်းတဵမ်လိူၼ် ၸင်ႇပွႆႇပၼ်ၶိုၼ်း။ ၵူၼ်းဝၢၼ်ႈၺႃးထုပ်ႉပေႃႉ ထိုင်တီႈမၢတ်ႇၸဵပ်း ယၢမ်းလဵဝ်လႆႈယူတ်းယႃတူဝ်ဝႆႉ ဝႃႈၼႆ။ ၵူၼ်းဝၢၼ်ႈၸိူဝ်းၼႆႉ ပဵၼ်ၵူၼ်းဝၢၼ်ႈလူင်ၸဵင် ၵျွင်းၵုင်း ၼွင်ပဵတ်း ၵွင်းလၢင်း လႄႈ ၸိူဝ်းယူႇႁိမ်းသဵၼ်ႈတၢင်းလူတ်ႉၾႆး ၼႂ်းၸႄႈဝဵင်းၵျွၵ်ႉမႄး ပဵၼ်ၵူၼ်းၸၢႆး 10 ၵေႃႉ ၵူၼ်းယိင်းႁႃႈၵေႃႉ လႄႈ လုၵ်ႈဢွၼ်ႇယိင်း ဢႃႇယု 14 ပီ သွင်ၵေႃႉ ဝႃႈၼႆ။ သိုၵ်းတဢၢင်း ၼႄၶေႃႈဢၢင်ႈဝႃႈ ၽိတ်းမၢႆမီႈပၵ်းပိူင် တႅပ်းမႆႉသၵ်းသေ တီႉၺွပ်းၵုမ်းၶင်ၵူၼ်းဝၢၼ်ႈဝႆႉ ၸဵမ်မိူဝ်ႈဝၼ်းထီႉ 22 လိူၼ်ထူၼ်ႈ 1 ပီ 2025 ထိုင်မႃးဝၼ်းထီႉ 26 လိူၼ်ထူၼ်ႈ 2 ပီ 2025 ၸင်ႇပွႆႇပၼ်ၶိုၼ်း ဝႃႈၼႆ။ ပႃႇမႆႉသၵ်း တီႈၵူၼ်းဝၢၼ်ႈမႃးတႅပ်းၼႆႉ မီးဝႆႉၸဵမ်မိူဝ်ႈၵွၼ်ႇ ၸဵမ်မိူဝ်ႈသိုၵ်းတဢၢင်း ပႆႇၵုမ်းၵမ်ၵျွၵ်ႉမႄး။ ဢၼ်တႅပ်းဢဝ်မႃးၼႆႉၵေႃႈ ဢမ်ႇၸႂ်ႈဝႃႈ တႃႇၵႂႃႇၵႃႉၶၢႆ ဢဝ်မႃးႁဵတ်းႁိူၼ်းႁဵတ်းႁူဝ်ႉၵူၺ်း။ ဢိင်ၼိူဝ်လွင်ႈၼႆႉ သိုၵ်းတဢၢင်းၵေႃႈ ဢမ်ႇတွၼ်ႉမႃးသပ်းလႅင်းၼႄၵူၼ်းဝၢၼ်ႈသေပွၵ်ႈဝႃႈ မၢႆမီႈၶဝ်ပဵၼ်သင်လၢႆလၢႆၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ ယူႇတီႈၸုမ်းႁဝ်းၶႃႈ ၶတ်းၸႂ်ၵပ်းသိုပ်ႇတီႈ ၽူႈၶၢၼ်ပၢၵ်ႇသိုၵ်းတဢၢင်းသေတႃႉ ၵပ်းသိုပ်ႇဢမ်ႇလႆႈ။ ဝၢၼ်ႈလူင်ၵဵင် ၵျွင်းၵုင်းၼႆႉ မီးၽၢႆႇၸၢၼ်းဝၢၼ်ႈၼွင်ပိင် ယၢၼ်ၵႆၵၼ်မွၵ်ႈ 1 လၵ်း မီးၼႂ်းဢိူင်ႇပၢင်ပဝ်း ဝဵင်းၵျွၵ်ႉမႄး ပဵၼ်ၼႃႈတီႈသိုၵ်း SSPP သိုၵ်း TNLA လႄႈ သိုၵ်းၽွမ်ႉႁူမ်ႈ PDF ၶဝ် ၵႂႃႇမႃးတူင်ႉၼိုင်ၼႆယဝ်ႉ။ ႁူဝ်ပဝ်ႈၵဝ်ႇ သၽႃးမိူင်းတႆး လုင်းၸၢႆးလူင်းသႅင် လူႉသဵင်ႈၵႂႃႇ ၼႂ်းဝၼ်းထီႉ 19 လိူၼ်ထူၼ်ႈ 3 ဝၼ်းပုတ်ႉ ယၢမ်းၵၢင်ၶမ်ႈ 7 မူင်းၶိုင်ႈ တီႈႁိူၼ်းၼႂ်းပွၵ်ႉ 4 ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း။ လုင်းၸၢႆးလူင်းသႅင်ၼႆႉ ၸဵမ်မိူဝ်ႈပၢၼ်ၶွင်ႇသီႇၵူၼ်းမိူင်းၼၼ်ႉ ပဵၼ်ၽူႈၶဝ်ႈၸုမ်း ၼႂ်းၸႄႈဝဵင်းၵဵင်းတုင် ပဵၼ်ၽူႈၶဝ်ႈၸုမ်းပႃႇတီႇသၢင်ႇသီႈ။ ၼႂ်းပီ 2010 တေႃႇထိုင် 2020 ပဵၼ်ႁူဝ်ပဝ်ႈသၽႃးမိူင်းတႆး လူင်ပွင်ၸိုင်ႈသွင်ပၢၼ်။ ဝၢႆးသိုၵ်းမၢၼ်ႈယိုတ်းမိူင်း တႄႇဢဝ်ပီ 2021 တေႃႇထိုင် 2023 ပဵၼ်ၽူႈၶဝ်ႈၸုမ်းငဝ်ႈငုၼ်းတႂ်ႈသိုၵ်းမၢၼ်ႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 2 ပီ 2023 ၼႆႉ ပဵၼ်မႃးထႅင်ႈ ၽူႈၶဝ်ႈၸုမ်း ၼႂ်းၸုမ်းၽၢႆႇၵူဝ်းၵုမ်ငဝ်ႈငုၼ်းသိုၵ်းမၢၼ်ႈထႅင်ႈ။ ဝၢႆးၼၼ်ႉၵေႃႈ ၼႂ်းဝၼ်းထီႉ 8 လိူၼ်ထူၼ်ႈ 1 ပီ 2025 ၼႆႉ ယွၼ်ႉပၢႆးယူႇလီၼႆသေ ၺႃးသိုၵ်းမၢၼ်ႈ ပူတ်းတၼ်းႁဵင်း ဝႃႈၼႆ။ မိူဝ်ႈၽွင်းပၢင်လိူၵ်ႈတင်ႈ 2015 ၼၼ်ႉ လုင်းၸၢႆးလူင်းသႅင် တၢင်တူဝ်ပႃႇတီႇသၢင်ႇသီႈသေ ၶဝ်ႈၶႅင်ႇတီႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇယဝ်ႉ ဢွင်ႇပေႉပၢင်လိူၵ်ႈတင်ႈသေတႃႉ ဝၢႆးထိုင်ပၢင်လိူၵ်ႈတင်ႈပီ 2020 တႄႉ မၼ်းၸၢႆးဢမ်ႇၶဝ်ႈၶႅင်ႇသေတီႈၼႆယဝ်ႉ။ ၵိင်ႇမႆႉယႂ်ႇႁၵ်းတူၵ်း တဵင်သႂ်ႇထဝ်ႈယိင်းၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်း လႆႈႁၢမ်သူင်ႇႁူင်းယႃဝႆႉ။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 19 လိူၼ်ထူၼ်ႈ 3 ဝၼ်းပုတ်ႉ ယၢမ်းၵၢင်ၼႂ် ၼႂ်းပွၵ်ႉမၢၵ်ႇၵႃႇႁူဝ်ၶမ်း ဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆး။ ပဵၼ်တူၼ်ႈမႆႉယႂ်ႇ ဢၼ်မီးၼႃႈၸဝ်ႈမိူင်း ၼႂ်းပွၵ်ႉမၢၵ်ႇၵႃႇႁူဝ်ၶမ်း ႁၵ်းတူၵ်းသႂ်ႇပႃးၼၢင်းၼူၼ်း ဢႃႇယု 50 ပၢႆ ယူႇတီႈဝၢၼ်ႈမႂ်ႇ ၼႂ်းပွၵ်ႉသၢၼ်သၢႆး ဝဵင်းတႃႈၶီႈလဵၵ်း ဝႃႈၼႆ။ ယွၼ်ႉၺႃးၵိင်ႇမႆႉယႂ်ႇႁၵ်းတူၵ်းသႂ်ႇသေ မၢတ်ႇၸဵပ်းႁႅင်း ထိုင်တီႈလိုမ်းတူဝ်ၵႂႃႇ လႆႈမႆႈၸႂ်တႃႇသၢႆၸႂ်ဝႆႉ ဝႃႈၼႆ။ ၼႂ်းဝၼ်းၼၼ်ႉ လႆႈသူင်ႇယူတ်းယႃတူဝ်ဝႆႉ တီႈႁူင်းယႃၵဵင်းႁၢႆး ၽင်ႇမိူင်းထႆးဝႆႉ ဝႃႈၼႆ။ ပူၼ်ႉမႃးဝၼ်းထီႉ 18 ၼႆႉ တီႈဝဵင်းတႃႈၶီႈလဵၵ်း ၾူၼ်လူမ်းတူၵ်းႁႅင်း ႁဵတ်းႁႂ်ႈႁိူၼ်းယေးၵမ်ႈၽွင်ႈ ၵွၵ်းပိဝ်လူႉၵွႆလၢႆလၢႆလင် ဝႃႈၼႆ။ ၵၢတ်ႇၸဝ်ႈၾႃႉ ဢၼ်ၵူၼ်းတင်းၼမ်ႁွင်ႉဝႃႈ ဝၼ်းၵၢတ်ႇၵဝ်ႇၼႆႉ ၸွမ်းၼင်ႇထုင်းၸဝ်ႈၾႃႉ ဢွၼ်ႁဵတ်းမႃး ၶွပ်ႈၶူပ်ႇပီလႂ်ၼိုင်ႈပွၵ်ႈၼၼ်ႉ ပီၼႆႉ ၸတ်းႁဵတ်းၼႂ်းဝၼ်းထီႉ 20 လိူၼ်ထူၼ်ႈ 3 တႄႇဢဝ်ယၢမ်းၵၢင်ၼႂ် ထိုင်ဝၢႆးဝၼ်း တီႈပွၵ်ႉႁူဝ်ၵၢတ်ႇ ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း။ ဝၼ်းၵၢတ်ႇၵဝ်ႇၼႆႉ ၸတ်းႁဵတ်းၵူႈပီသေတႃႉ ဝၼ်းထီႉဢမ်ႇမိူၼ်ၵၼ်။ တႃႇၸတ်းဝၼ်းၵၢတ်ႇၵဝ်ႇၸဝ်ႈၾႃႉၼႆႉ လႆႈတူၺ်းပၵ်းပီယဵမ်ႈဝၼ်း တႆးလိုဝ်ႉတႆးၶိုၼ်ႈသေ ၸတ်းႁဵတ်းၼႂ်းလိူၼ် 5 လွင်ႈ။ တေလႆႈပဵၼ်ဝၼ်းၵိၵ်ႈ တေဢမ်ႇလႆႈပဵၼ်ဝၼ်းၵူပ်ႉ။ လိူဝ်သေၼၼ်ႉၵေႃႈ ဝၼ်းၵၢတ်ႇၼႆႉ တေလႆႈတူၵ်းမႅၼ်ႈၼႂ်းဝၼ်းၸၼ် ဝၼ်းဢင်းၵၢၼ်း ဝၼ်းၽတ်း ဢမ်ႇၼၼ်ၵေႃႈ ဝၼ်းသဝ် ၸဵမ်ၸိူဝ်းၼႆႉၵူၺ်းဢမ်ႇၵႃး တေလႆႈတူၵ်းမႅၼ်ႈၼႂ်းဝၼ်းၵၢတ်ႇတဝ်ႇ ၵၢတ်ႇလီ ၸဵမ်ၸိူဝ်းၼႆႉၼႆ ၵူၼ်းၼႂ်းပိုၼ်ႉတီႈၵဵင်းတုင်ၵေႃႉၼိုင်ႈ လၢတ်ႈၼင်ႇၼႆ။ ဝၼ်းၵၢတ်ႇၵဝ်ႇၼႆႉ မီးမႃးၸဵမ်မိူဝ်ႈပီၵေႃးၸႃႇ 758 ပီသေ ႁၢၼ်ႉတေႃႇထိုင်ယၢမ်းလဵဝ် မီးမႃးၶၢဝ်းတၢင်း 628 ပီယဝ်ႉလႄႈ ပဵၼ်ၵၢတ်ႇၸဝ်ႈၾႃႉၵိုၵ်းပိုၼ်းဝဵင်းၵဵင်းတုင်ဢၼ်ၼိုင်ႈ။ ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်ဢဝ်ၽၵ်း ဢၼ်ဢွၵ်ႇၸွမ်းၶဵင်ႇၸွမ်းၶၢဝ်း ၸဵမ်တၢင်းၵိၼ်ယႅမ်ႉၼႂ်းပိုၼ်ႉတီႈလႄႈ ၶိူင်ႈၸႂ်ႉတၢင်းတိုဝ်းမႃးၶၢႆ ၵူၼ်းမႃးၶဝ်ႈၵၢတ်ႇၵိုၼ်းၶွၼ်ႇၵူႈပီ။ ၸွမ်းၼင်ႇတၢင်းယုမ်ႇယမ်ၵူၼ်းပိုၼ်ႉတီႈတႄႉ သင်ဝႃႈလႆႈမႃးၶဝ်ႈၵၢတ်ႇၸဝ်ႈၾႃႉၼႆၸိုင် တေယူႇလီၵိၼ်ဝၢၼ်လႄႈ ၵၢၼ်ပၢႆးမၢၵ်ႈမီးၼႆႉၵေႃႈ တေၶႅမ်ႉလႅပ်ႈတိူဝ်းတွၼ်းလိူဝ်ၵဝ်ႇသေ တေၵတ်းယဵၼ်သိူဝ်းသႃႇ။ သင်လႆႈၵိၼ်ၽၵ်းၵုမ်ႇသမ်ႉ ၼႃႈႁိူၼ်းတေမီးၶဝ်ႈၼမ်ႉတၢင်းၵိၼ်ၵုမ်ႇထူမ်ႈတႃႇတင်းပီ။ သင်လႆႈၵိၼ်ၼေႃႇၼႆသမ်ႉ ငိုၼ်းၶမ်းတေၼေႃႇမၢၵ်ႈပူင်ႇၵိုၼ်းတႃႇတင်းပီ ၸဵမ်ၵူၼ်းသိုဝ်ႉလႄႈၵူၼ်းၶၢႆဝႃႈၼႆ။ မိူဝ်ႈပီၶရိတ်ႉ 1930 ၸဝ်ႈၵွၼ်ႇၵႅဝ်ႈ ဢိၼ်းထလႅင်း ပူင်ဝႃႈ ၵၢတ်ႇၵဝ်ႇၼႆႉမၼ်းၵႅပ်ႉၼႆသေ ၸင်ႇၶႆႈၵႂႃႇႁဵတ်းၵၢတ်ႇထႅင်ႈတီႈၼိုင်ႈ ဢၼ်ပဵၼ်ၵၢတ်ႇလူင်ဝဵင်းၵဵင်းတုင်ယၢမ်းလဵဝ်ၼႆႉသေ တႄႇၶႆႈၵၢတ်ႇမိူဝ်ႈပီ 1936။ ၵူၺ်းၵႃႈ ၼင်ႇႁိုဝ်ထုင်းတေဢမ်ႇႁၢႆၼၼ်ႉ ၶိုၼ်းမႃးၶၢႆတီႈၵၢတ်ႇၵဝ်ႇၶိုၼ်း ၼိုင်ႈပီလႂ်ၼိုင်ႈပွၵ်ႈ။ ၵေႃႈပဵၼ်ၵၢတ်ႇၵဝ်ႇၵၢတ်ႇႁၢင်ႉလႄႈ ယႃႇပေႁႂ်ႈၵူၼ်းသႅၼ်းႁုၼ်ႈမႂ်ႇ ဢၼ်မႃးတၢင်းလင်ၶဝ် လိုမ်းလွင်ႈမၼ်းၼႆသေ ႁႂ်ႈတွင်းဢွင်ႈတီႈ ဢၼ်ယၢမ်ႈပဵၼ်ၵၢတ်ႇတီႈသိုဝ်ႉၶၢႆ တီႈၵူၼ်းမိူဝ်ႈၵွၼ်ႇၶဝ် ယၢမ်ႈဢဝ်ပဵၼ်တီႈသိုဝ်ႉၶၢႆ တႃႇၵၢၼ်လဵင်ႉတွင်ႉလဵင်ႉၼႃႈႁိူၼ်း ၽိူၼ်တၢင်ႇမႃး ၼပ်ႉပဵၼ်လၢႆပၢၵ်ႇပီမိူင်း။ ႁဵတ်းၼႆသေ ဝၢႆးလိုၼ်းမႃး ဢဝ်ယဵၼ်းပဵၼ်ၾိင်ႈထုင်း ၼႂ်းပိုၼ်ႉတီႈဝဵင်းၵဵင်းတုင်ၵႂႃႇၼႆ ၽူႈတႅမ်ႈလိၵ်ႈ မႁႃႇမုၵ်ႉမိူင်းၸေႊၼႆႉၵေႃႈ တႅမ်ႈဝႆႉၼင်ႇၼႆ။ တပ်ႉပလိၵ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် တႂ်ႈသိုၵ်းမၢၼ်ႈ ပိုၼ်ၶၢဝ်ႇဢွၵ်ႇမႃးဝႃႈ တီႉၺွပ်းလႆႈ ယႃႈဢၢႆႉ 3 တၢၼ်ႇပၢႆလႄႈ ၵႅတ်ႇတမိၼ်း 200 ၵီႇလူဝ်ႇ ဢၼ်တေၵႂႃႇၶၢႆၼႂ်းဝဵင်းလူင်တႃႈၵုင်ႈလႄႈ ဢၼ်တေၵႂႃႇသူင်ႇတၢင်းမိူင်းမလေးသျႃးဝႃႈၼႆ။ ပူၼ်ႉမႃးဝၼ်းထီႉ 6 ႁူဝ်လိူၼ်ၼႆႉ ပလိၵ်ႈမၢၼ်ႈ ၵူတ်ႇထတ်းႁၼ် ယႃႈဢၢႆႉ 1 တၢၼ်ႇပၢႆ ၼႂ်းသူၼ်ဢၼ်ၼိုင်ႈ တီႈပွတ်းၸၢၼ်း ဝဵင်းမႂ်ႇတႃႈၵုင်ႈ။ တီႉၺွပ်းလႆႈ ၽူႈၵဵဝ်ႇၶွင်ႈ တၢၼ်းလူၺ်ႇ ဝေႇယႃႇဢွင်ႇ တၢင်ႉၵွင်းသႅတ်ႉ ယႄးယိၼ်းၼၢႆႇ လႃႉတၢၼ်းဢူး ၶဝ်ၸိူဝ်းၼႆႉဝႃႈၼႆ။ ယႃႈမဝ်းၵမ်ၸိူဝ်းၼႆႉ တဵၼ်ႇမၢင်ဝိၼ်း ယူႇတီႈဝဵင်းပၢင်သၢႆး ၼႃႈတီႈသိုၵ်းဝႃႉၵုမ်းၵမ် သူင်ႇမႃးပၼ်တီႈ တၢၼ်းလူၺ်ႇ တႃႇပိုၼ်ၽႄႈၵႃႉၶၢႆ တီႈၼႂ်းဝဵင်းတႃႈၵုင်ႈဝႃႈၼႆ။ ဢိင်ၼိူဝ်လွင်ႈၼႆႉ ပလိၵ်ႈမၢၼ်ႈၶဝ် ၵူတ်ႇထတ်းတီႉၺွပ်းလႆႈထႅင်ႈ ယႃႈဢၢႆႉ 1 တၢၼ်ႇပၢႆလႄႈ ယႃႈၵႅတ်ႇတမိၼ်း 200 ၵီႇလူဝ်ႇ ၼႂ်းၸႄႈဝဵင်းဢုၵ်ႉၵလႃႇပႃႉ ၶွင်တိူင်းယၢင်ႇၵုင်ႈ။ ယႃႈမဝ်းၵမ်ၸိူဝ်းၼႆႉသမ်ႉ ဢၼ်တေသူင်ႇၵႂႃႇတၢင်းမိူင်းမလေးသျႃးဝႃႈၼႆ။ လိူဝ်ၼၼ်ႉ ပလိၵ်ႈမၢၼ်ႈ မၢပ်ႇၼႄဝႆႉဝႃႈ ယႃႈမဝ်းၵမ်ၸိူဝ်းၼႆႉ ၵဵဝ်ႇၵွင်ႉၵၼ်ဝႆႉတင်း ယေးဝိၼ်းလႄႈ တင်းမႄႈၼၢင်းမၼ်း မႃးတိတ်းတၢမ်းယဵၼ် ၽူႈႁပ်ႉပုၼ်ႈၽွၼ်း ၽၢႆႇၵၢၼ်မၢၵ်ႈမီး တပ်ႉသိုၵ်းရၶႅင်ႇ AA ဢၼ်လေႃႇတိုၵ်းသိုၵ်းမၢၼ်ႈယူႇ ၼႂ်းမိူင်းရၶႅင်ႇ လၢႆလၢႆတီႈဝႃႈၼႆ။ ၵဵဝ်ႇၵပ်းယႃႈမဝ်းၵမ်ၸိူဝ်းၼႆႉသေ တီႉၺွပ်းလႆႈဝႆႉ ၵူၼ်း 14 ၵေႃႉ ပၢႆႈလွတ်ႈဝႆႉ သၢမ်ၵေႃႉၼႆ သိုၵ်းမၢၼ်ႈ ပိုၼ်ၶၢဝ်ႇဝႆႉၼင်ႇၼႆ။ ၼႂ်းဝၼ်းထီႉ 18 လိူၼ်ထူၼ်ႈ 3 ယၢမ်းၵၢင်ၶမ်ႈ မွၵ်ႈ 7 မူင်းၶိုင်ႈၼႆႉ ၾႆးမႆႈပၢင်ႇဝႆႉ ရူတ်ႉၵႃး တီႈႁိမ်းၶူဝ်မိုတ်ႈၵိုဝ်း မၢႆ 2 ဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ လႅၼ်လိၼ်ထႆးမၢၼ်ႈ။ ရူတ်ႉၵႃးၾႆးမႆႈ လူႉၵွႆ ၼပ်ႉႁူဝ်ပၢၵ်ႇလမ်း။ ၶၢဝ်ႇထႆးဢွၵ်ႇဝႆႉၼင်ႇၼႆ။ ၶၢဝ်ႇ AEC ASEAN ထႆး ႁၢႆးငၢၼ်းဝႆႉဝႃႈ တီႈၼႂ်းပၢင်ႇဝႆႉရူတ်ႉၵႃးၼၼ်ႉ မီးယူႇရူတ်ႉၵႃး 800 လမ်းပၢႆ၊ ၼႂ်းၼၼ်ႉ ၾႆးမႆႈလူႉသုမ်းၵႂႃႇ 200 လမ်းပၢႆ။ ၽူႈမီးပုၼ်ႈၽွၼ်း ၾၢႆႇၸွႆႈထႅမ် တင်းၾၢႆႇၶႄၾႆး လႆႈဢဝ်ရူတ်ႉၵႃး 20 လမ်း မႃးၶႄၾႆး ႁိုင်ၶၢဝ်းတၢင်း 3 ၸူဝ်ႈမူင်း ၾႆးၸင်ႇမွတ်ႇ။ ပၢင်ႇဝႆႉရူတ်ႉၵႃးၼႆႉ ပဵၼ်ဝၢင်းတီႈလိၼ် ႁွင်ႈၵၢၼ်ၾၢႆႇၵဵပ်းၶွၼ်ႇ ၸႄႈတွၼ်ႈတၢၵ်ႇ မိူင်းထႆး။ ရူတ်ႉၵႃးၸိူဝ်းၵိုတ်းဝႆႉၼႂ်းဝၢင်းၼၼ်ႉၵေႃႈ မီးႁိမ်းၸမ်ယူႇ 1000 လမ်း။ ၼႂ်းၼၼ်ႉ ပဵၼ်ရူတ်ႉၵႃးၸိူဝ်းႁဵတ်းၽိတ်းမၢႆမီႈသေ ထုၵ်ႇယိုတ်းဝႆႉပဵၼ်ၶူဝ်းၶွင်ၸိုဝ်ႈမိူင်းလႄႈ ရူတ်ႉၵႃးၸိူဝ်းတေသူင်ႇၸူးၾင်ႇမိူင်းမၢၼ်ႈ ၵမ်ႈၼမ်ပဵၼ်ရူတ်ႉၵႃးမိုဝ်းသွင် ဢၼ်မိူင်းၸပၢၼ်ႇၶဝ်ႁဵတ်းဢွၵ်ႇဝႆႉ။ ယွၼ်ႉပဵၼ်ပၢင်တိုၵ်းဝႆႉတၢင်းၾင်ႇမျႃႉဝတီႇမိူင်းမၢၼ်ႈ ပိူင်လူင်မၼ်းၵေႃႈ မၢၵ်ႇတႅၵ်ႇႁိမ်းၶူဝ်မိုတ်ႈၵိုဝ်းလႄႈ ပႆႇပဵၼ်သူင်ႇရူတ်ႉၵႃးမႃးတၢင်းၾင်ႇမိူင်းမၢၼ်ႈၼႆ ၽူႈမီးပုၼ်ႈၽွၼ်းၾၢႆႇၵဵပ်းၶွၼ်ႇ ဝဵင်းမႄႈသွတ်ႇ တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇထႆးၼင်ႇၼႆ။ ရူတ်ႉၵႃးၸိူဝ်းၼၼ်ႉ ပိူၼ်ႈၽၢဝ်ႇၶၢႆဝႆႉသေတႃႉ ယွၼ်ႉၵႃႈၶၼ်ယႂ်ႇဝႆႉလႄႈ ဢမ်ႇမီးၵူၼ်းသိုဝ်ႉ။ ၽွင်းတိုၵ်ႉႁၢင်ႈႁႅၼ်းတႃႇတေလူတ်ႉၵႃႈၶၼ်သေၶၢႆၼၼ်ႉ ၺႃးၾႆးမႆႈၵႂႃႇ။ ယွၼ်ႉသင်ၼႆ ၾႆးမႆႈဢၼ်ဝႃႈၼၼ်ႉတႄႉ တိုၵ်ႉၵူတ်ႇထတ်းလွင်ႈတၢင်းႁူဝ်ယႂ်ႇမၼ်းယူႇဝႃႈၼႆ။ ဝၼ်းထီႉ 19 လိူၼ်ထူၼ်ႈ 3 ပီ 2025 ယၢမ်းၵၢင်ၼႂ် ၸွမ်ၽွင်းလူင်ၵဝ်ႇမိူင်းထႆး ထၵ်ႉသိၼ် ၶျိၼ်းၼဝတ်ႉ ၶဝ်ႈဝႆႈသႃၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တီႈဝဵင်းလူင်မိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆး။ ၵေႃႉပဵၼ်လုၵ်ႈယိင်းၸွမ်ၽွင်းလူင်ၵဝ်ႇ တႅမ်ႈတၢင်ႇဝႆႉၼႂ်း ဢိၼ်ႇသတႃႇၵရႅမ်ႇမၼ်းၼၢင်းၼင်ႇၼႆ။ ၽွင်းၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁွတ်ႈထိုင်ဝႆႉတီႈမိူင်းၵွၵ်ႇ ၸိုင်ႈထႆးၼၼ်ႉ ယူႇတီႈၸွမ်ၽွင်းလူင်ၵဝ်ႇ ထၵ်ႉသိၼ် ၶျိၼ်းၼဝတ်ႉလႄႈ ႁူမ်ႈလူၺ်ႈမုင်ႉႁေႃႁိူၼ်းမၼ်းၸၢႆးသေ ၶဝ်ႈဝႆႈသႃၼႆယဝ်ႉ။ ဢိင်ၼိူဝ်ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇၶၢဝ်းတၢင်းပွၵ်ႈၼႆႉ တေယေႃးမုၼ်ၵႂႃႇပိုၼ်ၽႄႈသႃႇသၼႃႇ တၢင်းမိူင်းထၢႆႇဝၢၼ်ႇလႄႈ မိူင်းသိင်ႇၵႃႇပူဝ်ႇၼႆ သိုဝ်ႇၶၢဝ်ႇ တႃႈၶီႈလဵၵ်း ၼိဝ်းဢေႇၸႅၼ်ႇသီႇတႄႉ ဢွၵ်ႇဝႆႉၼင်ႇၼႆ။ ပူၼ်ႉမႃးဝၼ်းထီႉ 10၊ 11 ၼႆႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇၶၢဝ်းတၢင်းၵႂႃႇပိုၼ်ၽႄႈသႃႇသၼႃႇ တီႈၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃး NDAA ၼႂ်းၸိုင်ႈတႆးပွတ်းဢွင်ႇၶူင်းသေ ပွၵ်ႈၶိုၼ်းမႃးမိူင်းၽူင်း ဝဵင်းတႃႈၶီႈလဵၵ်းယဝ်ႉ သိုပ်ႇဢွၵ်ႇၶၢဝ်းတၢင်းၶဝ်ႈၼႂ်းမိူင်းထႆးၼႆယဝ်ႉ။ ပေႃးၸႂ်ၵတ်းယဵၼ် လႅတ်ႇမႆႈတၢၼ်ႇၾႆးႁူမ်ႈၵေႃႈ ဢမ်ႇတွၼ်ႉလိူတ်ႇႁွၼ်ႉမႆႈ။ တႃႇႁႂ်ႈၵတ်းယဵၼ် လူဝ်ႇႁႂ်ႈပၢႆးယူႇလီၶႅမ်ႉ။ တႃႇပၢႆးယူႇလီၶႅမ်ႉ လူဝ်ႇမီးလုမ်းသႅၼ်ႈသႂ်။ ယႃႇၽဝ်ပႃႇထိူၼ်ႇ၊ ယႃႇယႃႉၵုၼ်ႇလွႆ၊ ယႃႇၶုတ်းႁိၼ်ၶုတ်းသၢႆးၼႂ်းၼမ်ႉဢွၵ်ႇၶၢႆ၊ ႁၵ်ႉသႃသိင်ႇဝႅတ်ႉလွမ်ႉလႄႈ လုမ်းသႅၼ်ႈသႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ သဵင်တႆး RFA ဢၼ်ပွႆႇမႃး ၶၢဝ်းတၢင်း 19 ပီၼၼ်ႉ လႆႈၵိုတ်းလိုဝ်ႈၵႂႃႇၸွမ်း ပေႃႇလသီႇ လူင်ပွင်ၸိုင်ႈဢမေႇရိၵၢၼ်ႇ ၼႆၼၼ်ႉၶႃႈဢေႃႈ။ မိူင်းဢမေႇရိၵၢၼ်ႇ ၸတ်းပၢင်လိူၵ်ႈတင်ႈ ၼႂ်းပီ 2024 ၼၼ်ႉ ၸွမ်ၸိုင်ႈၵဝ်ႇ တေႃႇၼႄႇထရမ်ႉ ဢွင်ႇပေႉသေ ၼႂ်းႁူဝ်ပီ 2025 ၼႆႉ ၶိုၼ်ႈမႃးပဵၼ် ၸွမ်ၸိုင်ႈမိူင်းဢမေႇရိၵၢၼ်ႇ ထႅင်ႈၵမ်းထူၼ်ႈသွင် ပဵၼ်ၵေႃႉထူၼ်ႈ 47။ ယူႇဢမ်ႇႁိုင် ၼႄၶေႃႈဢၢင်ႈဝႃႈ တႃႇလူတ်းယွၼ်ႇၵႃႈၸႂ်ႉၸၢႆႇၸိုင်ႈမိူင်း တႃႇပူၵ်းပွင်ၵူၼ်းမိူင်းဢမေႇရိၵၢၼ်ႇ ၼႆသေ ပိုၼ်ၽၢဝ်ႇၵိုတ်းၵၢၼ်ၵမ်ႉထႅမ်ပတ်းပိုၼ်ႉလုမ်ႈၾႃႉ။ လွင်ႈၼႆႉ ႁဵတ်းႁႂ်ႈတုမ်ႉတိူဝ်ႉထိုင် ၵၢၼ်ႁုၼ်ႈမုၼ်းတူင်ႇဝူင်းၵူၼ်း ၵူႈၾၢႆႇၾၢႆႇ။ ဢၼ်တုမ်ႉတိူဝ်ႉလိူဝ်ႁႅင်း ပဵၼ်ၼႂ်းၸဵင်ႇၸၢၼ်းဝၼ်းဢွၵ်ႇ ၵုၼ်ၶဵဝ်ဢေးသျႃး။ ၼႂ်းၵၢၼ်လုမ်းလႃးပၢႆးယူႇလီ လႄႈ လွင်ႈၵိၼ်ယႅမ်ႉၵူၼ်းပၢႆႈၽေးသိုၵ်း ပႃးၸဵမ်ၸုမ်းသိုဝ်ႇၶၢဝ်ႇ ၸိူဝ်းဢဝ်လွင်ႈၵမ်ႉထႅမ်ဢမေႇရိၵၢၼ်ႇ ပီယၢဝ်းၶၢဝ်းႁိုင်ၵေႃႈ ၺႃးတတ်းငူပ်ႉ ၵမ်ႉၸွႆႈငိုၼ်းတွင်း။ ၸိူဝ်းတိုၵ်ႉပၼ်ႇၵၢၼ်လႆႈၵေႃႈမီး၊ ၸိူဝ်းလႆႈၵိုတ်းၵႂႃႇၵမ်းလဵဝ်ၵေႃႈ မီးတင်းၼမ်။ ၵူၺ်းၵႃႈ လၢႆးၵၢၼ်ပွႆႇသဵင်ၾၢႆႇတႆး RFA ၶၢဝ်ႇတႆး ဢၼ်လႅၼ်ႈၸၼ်ႉလဵဝ်ၵၼ်တင်းလုမ်ႈၾႃႉ ဢၼ်မီးမႃးၶၢဝ်းတၢင်း 20 ပီၸမ်ၸမ်ၼၼ်ႉၵေႃႈ လႆႈၵိုတ်းလိုဝ်ႈဝႆႉယဝ်ႉ။ လွင်ႈၼႆႉ ၸၢႆးသႂ်ၸိုၼ်းမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လၢႆးၵၢၼ်ပွႆႇသဵင်ၾၢႆႇတႆး ဢၼ်မီးၸိုဝ်ႈဝႃႈ သဵင်တႆး RFA ၼႆႉ ယူႇတီႈ RFA Radio Free Asia ပၵ်းလုမ်းတီႈမိူင်းလူင် ဝေႃႇသျိင်ႇတၼ်ႇ ၸိုင်ႈမိူင်းဢမေႇရိၵၢၼ်ႇသေ တႄႇပွႆႇမႃး မိူဝ်ႈဝၼ်းထီႉ 25 လိူၼ်ထူၼ်ႈ 8 ပီ 2026။ ပွႆႇသဵင်ၵူႈဝၼ်းသုၵ်းၵူႈဝူင်ႈ ထိုင်မႃးပီ 2025 ၼႆႉ ယဵပ်ႇၶဝ်ႈ 19 ပီယဝ်ႉ။ သင်ပဵၼ်ၵူၼ်းၵေႃႈ တေမႅၼ်ႈၽွင်းသႅၼ်းပၢၼ်တိုၵ်ႉၼုမ်ႇ ပဵၼ်မၢဝ်ႇပဵၼ်သၢဝ် တိုၵ်ႉလီယၵ်ႉလီလွမ်လီတူၺ်း။ ၵူၺ်းၵႃႈ လူင်ပွင်ၸိုင်ႈမႂ်ႇဢမေႇရိၵၢၼ်ႇ ၶိုၼ်ႈမႃးၼႆႉ သင်ႇတတ်းလွင်ႈၵမ်ႉၸွႆႈၸူးတၢင်ႇၸိုင်ႈမိူင်းလၢႆပိူင်လႄႈ သိုဝ်ႇၶၢဝ်ႇ RFA ၵေႃႈ ၺႃးတတ်းငူပ်ႉ ဢၼ်ၸႂ်ႉၼႂ်းလၢႆးၵၢၼ်ပွႆႇသဵင်တႆးပႃးၼႆယဝ်ႉ။ လၢႆးၵၢၼ်ပွႆႇသဵင်တႆး RFA ၼႆႉ လုင်းသႅင်ၸိုၼ်ႈ သၵ်ႉၶႃႉ လႄႈ ဢႃႇၸၢၼ်ႇၶိုၼ်းသႂ်ၸႂ်ယဵၼ် ၽူႈၵေႃႇတင်ႈၸုမ်းၶၢဝ်ႇၽူႈတွႆႇႁွၵ်ႈ ပဵၼ်ဢၼ်သႂ်ႇၸႂ်ဝႆႉၼမ်ႉၼၵ်းတႄႉတႄႉ။ ၶဝ်ၸဝ်ႈယိူင်းဢၢၼ်း တႃႇႁႂ်ႈၶၢဝ်ႇမိူင်းတႆး တေလႆႈဢွၵ်ႇၼႂ်းဢွမ်လုမ်းရေႇတီႇယူဝ်ႇ ၸၼ်ႉလုမ်ႈၾႃႉ ဢၼ်မီးလၢႆးၵၢၼ်ပွႆႇသဵင်လၢႆလၢႆၸိုင်ႈမိူင်း ၼင်ႇႁိုဝ်ၶၢဝ်ႇမိူင်းတႆး တေၸွတ်ႇတူဝ်ႈထိုင်တၢင်းလုမ်ႈၾႃႉၼႆၼၼ်ႉသေ ၽွင်းပီ 2006 ၼၼ်ႉ ပၼ်ပုၼ်ႈၽွၼ်းၸၢႆးမိူင်း ႁႂ်ႈႁပ်ႉပဵၼ်ပရူဝ်ႇၵျူဝ်ႇသႃႇ ၽူႈၶပ်ႉၶိုင် တႄႇဢွၵ်ႇလၢႆးၵၢၼ်ပွႆႇသဵင်ၾၢႆႇတႆး RFA မႃး။ ၽူႈႁၢႆးငၢၼ်းၶၢဝ်ႇ ပဵၼ်ၸၢႆးယီႈၽူင်း လႄႈ တင်းၼၢင်းယီႈႁွမ်။ သင်ဝႃႈ ၸဝ်ႈသႅင်ၸိုၼ်ႈ သၵ်ႉၶႃႉ တိုၵ်ႉမီးသၢႆၸႂ်ယူႇၸိုင် မၼ်းၸဝ်ႈယင်းတေပဵၼ်ၸႂ်ဢမ်ႇလီၸွမ်း လွင်ႈလၢႆးၵၢၼ်ပွႆႇသဵင်တႆး RFA ၵိုင်ႉၵၢင်ႉလႆႈၵိုတ်းလိုဝ်ႈၵႂႃႇၼႆတႄႉတႄႉ။ ၸၢႆးမိူင်း ၽူႈႁပ်ႉပုၼ်ႈၽွၼ်း ၶပ်ႉၶိုင်လၢႆးၵၢၼ်တႃႇပွႆႇသဵင်တႆး RFA လၢတ်ႈၼႄဝႆႉၼင်ႇၼႆ။ ဢၼ်ၵိုတ်းၵႂႃႇတေႃႈလဵဝ်ၼႆႉၼႆ ပေႃးတေဝႃႈသိုဝ်ႈသိုဝ်ႈၼႆ ၶၢဝ်းတၢင်း 18 ပီပၢႆ 7 လိူၼ်ၼႆႉ မီးလွင်ႈၵမ်ႉယၼ်ၵၢၼ် တိုၵ်းတေႃးလွင်ႈဢမ်ႇတြႃး ၼႂ်းဝၢၼ်ႈၼႂ်းမိူင်းႁဝ်း တင်းၼမ်ယူႇ လႆႈႁူႉၸိူင်ႉၼၼ်ၼေႃႈ။ မိူဝ်ႈၽွင်းၸုမ်းယိပ်းၵွင်ႈၵၢင်ႇ ၵိုတ်းသိုၵ်းဢဝ်ငမ်းယဵၼ်ၼၼ်ႉၼႆၵေႃႈ လႆႈၺႃးၽူႈၵွၼ်းသိုၵ်း ဢၼ်ၵႂႃႇတူင်ႉၼိုင်ၼႃႈသိုၵ်းၸိူဝ်းၼႆႉ ၵႂႃႇတီႈပၢင်ၵုမ်ႁႂ်ႈလႆႈၵႂႃႇႁူပ်ႉၶဝ်ၼႆ ၶႃႈၵပ်းသိုပ်ႇဝႃႈ ပဵၼ်ၸၢႆးယီႈၽူင်းၼႆ။ ဢူဝ်း ၸၢႆးယီႈၽူင်းႁႃႉၼႆ ႁဝ်းထွမ်ႇသဵင်တႆးႁဝ်းမႃးၸဵမ်လႂ်ၼႆ မီးၽွၼ်းလီတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၸႃႉၼႆ ၶဝ်ၵေႃႈလၢတ်ႈၸိူင်ႉၼႆ။ ယုမ်ႇယမ်ဝႃႈ မဵတ်ႉႁိၼ်မဵတ်ႉသၢႆးဢွၼ်ႇၵေႃႈ မၼ်းၵမ်ႉၵေႃႇၸွႆႈၵၢၼ် ၵွပ်ႇၵူႈၶိုၼ်းသုၼ်ႇလႆႈႁဝ်းလႄႈ ၵၢၼ်ပူၵ်းတင်ႈဝၢၼ်ႈမိူင်း တီႇမူဝ်ႇၶရေႇသီႇယူႇ ၶၢဝ်းတၢင်း 18 ပီပၢႆၼၼ်ႉၼၼ်ႉၼႃႇၼေႃႈ။ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်မၢၼ်ႈ ၸိူဝ်းမီးသုၼ်ႇလႆႈပွႆႇသဵင်ၼႂ်း RFA ၼႆႉ မီးၸဵတ်းၸၢဝ်းၶိူဝ်း ပဵၼ်သဵင်တႆး၊ ၶၢင်၊ ယၢင်းလႅင်၊ ယၢင်းၽိူၵ်ႇ၊ ၶျၢင်း၊ ယၶႅင်ႇ လႄႈ မွၼ်း။ မိူဝ်ႈတႄႇမီးသုၼ်ႇလႆႈပွႆႇသဵင်တီႈ RFA ၼႆႉ လႆႈၶၢဝ်းယၢမ်း 5 မိၼိတ်ႉၵူၺ်း။ ၼႂ်းၵႄႈၼၼ်ႉ ၽူႈႁပ်ႉပုၼ်ႈၽွၼ်းပွႆႇသဵင်ၸၢဝ်းၶိူဝ်း ဢွၼ်ႁူမ်ႈၵၼ်တုၵ်းယွၼ်းလႄႈ လႆႈၶၢဝ်းယၢမ်းပွႆႇသဵင်ၸၢဝ်းၶိူဝ်း ႁိုင်ထိုင်ၶိုင်ႈၸူဝ်ႈမူင်းၵေႃႈ ယၢမ်ႈမီးမႃး။ ၽိူဝ်ႇထိုင်ၶၢဝ်းၸတ်းပၢင်ယၢင်ႈၵၢင်ၸႂ် ပိူင်ငဝ်ႈပိုင်းမိူင်း 2008 လႂ် ပၢင်လိူၵ်ႈတင်ႈ 2010 လႂ် 2025 လႂ်မႃးၼႆႉ လၢႆးၵၢၼ်ၾၢႆႇမၢၼ်ႈ ၶႂၢၵ်ႈၶၢဝ်းယၢမ်းလႄႈ လၢႆးၵၢၼ်ၼမ်မႃးသေ သဵင်ၸၢဝ်းၶိူဝ်းၵေႃႈ ထုၵ်ႇလူတ်းယွၼ်ႇယွမ်းၶၢဝ်းယၢမ်းၵႂႃႇၶိုၼ်းၵမ်းဢိတ်းဢိတ်း။ လိုၼ်းသုတ်းၼႆႉ လၢႆးၵၢၼ်ပွႆႇသဵင်ၸၢဝ်းၶိူဝ်းလႆႈ 1 ၶိူဝ်း 4 မိၼိတ်ႉၵူၺ်း။ ၵူၼ်းၼုမ်ႇၸၢႆးၼမ်ႉၶမ်းၵေႃႉၼိုင်ႈ ဢၼ်ယၢမ်ႈထွမ်ႇသဵင်ၶၢဝ်ႇတႆး RFA မႃးၸဵမ်လဵၵ်ႉၼၼ်ႉ လၢတ်ႈဝႃႈ ဢၼ်သဵင်တႆး RFA လႆႈၵိုင်ႉၵၢင်ႉ ၵိုတ်းၵႂႃႇၸွမ်းလၢႆးၵၢၼ်လူင်ပွင်ၸိုင်ႈမႂ်ႇၼႆႉ လႆႈဝႃႈပဵၼ်ဢၼ်တုမ်ႉတိူဝ်ႉတွၼ်ႈတႃႇၵူၼ်းမိူင်းတႆး ၸိူဝ်းႁၢင်ႇယၢၼ်ပိုၼ်ႉတီႈဢၼ်မီးလႅင်းဢိၼ်ႇထႃႇၼႅတ်ႉၸိူဝ်းၼၼ်ႉတႄႉတႄႉ။ ပေႃးဢမ်ႇမီးသဵင်ၶၢဝ်ႇတႆးတၢင်းရေႇတီႇယူဝ်ႇၸိုင် တႃႇႁႂ်ႈၵူၼ်းတၢင်းဝၢၼ်ႈလႄႈ ၵူၼ်းထဝ်ႈၵူၼ်းၵႄႇ တေလႆႈႁပ်ႉႁူႉၶၢဝ်ႇၼၼ်ႉ မၼ်းဢမ်ႇငၢႆႈငၢႆႈ။ ယွၼ်ႉၵၢၼ်သိုၵ်းၵၢၼ်မိူင်းဢမ်ႇလီသေ ႁဵတ်းႁႂ်ႈၵူၼ်းမိူင်းႁူၼူၵ်ႇတႃတၼ်။ ၵူၺ်းဢမ်ႇၵႃး ယၢမ်းလဵဝ်တႄႉ တွၼ်ႈတႃႇၵူၼ်းဝၢၼ်ႈတၢင်းဢွင်ႈတီႈဢမ်ႇပႆႇႁုၼ်မုၼ်းၼၼ်ႉ ပဵၼ်ဢၼ်တၼ်းတဵၵ်းလပ်းသိင်ႇၽိတ်းယဝ်ႉဝႃႈၼႆ။ ဢွၼ်တၢင်းသုတ်းတႄႉ ၶႂ်ႈဝႃႈ လီသေလၢႆတႄႉတႄႉၶႃႈၼေႃႈ။ လွင်ႈဢၼ်ၶၢဝ်ႇတႆးႁဝ်းၺႃးဢိုတ်း ဢၼ်ပႃးၼႂ်း RFA ၼႆႉ ပဵၼ်ဢၼ်လီသေလၢႆတႄႉတႄႉၼႆၶႃႈ။ ယဝ်ႉၵေႃႈ တၢင်းႁၼ်ထိုင်ၶႃႈတႄႉ မၼ်းဝႃႈတေမီးၽွၼ်းယွၼ်ႈတေႃႇပီႈၼွင်ႉတႆးႁဝ်း ၸိူဝ်းဢၼ် ပိုၼ်ႉတီႈတီႈဢမ်ႇမီးဢိၼ်ႇထိူဝ်ႇၼႅတ်ႉၼၼ်ႉၶႃႈၼေႃႈ။ တေၸၢင်ႈတုမ်ႉတိူဝ်ႉ ပီႈၼွင်ႉတႆးၸိူဝ်းၼၼ်ႉၵမ်းသိုဝ်ႈၼႆၶႃႈ။ ၵွပ်ႈသင်ၼႆ ၵူႈပွၵ်ႈၼႆႉ ပေႃးၶႃႈတေထွမ်ႇ RFA ၼႆ ႁဝ်းၵေႃႈတေလႆႈတူၺ်း မိူၼ်ၶႂ်ႈၼႂ်းသလဝ်းဢၼ်ယႂ်ႇယႂ်ႇၼၼ်ႉၶႃႈၼႃႇၼေႃႈ။ မၼ်းဢမ်ႇမီးဢိၼ်ႇထိူဝ်ႇၼႅတ်ႉ မၼ်းလူဝ်ႇဢိၼ်ႇထိူဝ်ႇၼႅတ်ႉၶႃႈၼႃႇၼႃႇ။ ၶႃႈ ၵွပ်ႈၶဝ်ႁဵတ်းၼႆ တတ်းပႅတ်ႈၼႂ်း RFA ၼႆ ၶႃႈၵေႃႈ ဝူၼ်ႉဝႃႈ မၼ်းတေတုမ်ႉတိူဝ်ႉတေႃႇပီႈၼွင်ႉတႆး ဢၼ်တီႈဢၼ်ပႆႇႁုၼ်မုၼ်းၼၼ်ႉၶႃႈၼႃႇၼေႃႈ။ ၶႃႈ တေတုမ်ႉတိူဝ်ႉ ပီႈၼွင်ႉတႆးၸိူဝ်းၼၼ်ႉၵမ်းသိုဝ်ႈၼႆၶႃႈ။ လၢႆးၵၢၼ်ပွႆႇသဵင်ၸၢဝ်းၶိူဝ်း ၵိုတ်းၵႂႃႇယဝ်ႉသေတႃႉ လၢႆးၵၢၼ်ပွႆႇသဵင်မၢၼ်ႈတႄႉ တိုၵ်ႉပွႆႇယူႇ 1 ဝၼ်းသၢမ်ၶၢဝ်း ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈ ၼိုင်ႈၵမ်းလႂ် 15 မိၼိတ်ႉ။ လွင်ႈဢၼ်ၵိုတ်းသဵင်ၸၢဝ်းၶိူဝ်းၵႂႃႇၼႆႉ ဢမ်ႇၸႂ်ႈဝႃႈၶဝ်လိူၵ်ႈၼႃႈ ပဵၼ်ၸၢဝ်းၶိူဝ်းလႄႈတတ်းၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မၼ်းဢိင်ၼိူဝ်လွင်ႈလႅၵ်ႈလၢႆႈၵၢၼ်မိူင်းဢမေႇရိၵၢၼ်ႇၵူၺ်းၼႆ ၸၢႆးမိူင်း ၽူႈႁပ်ႉပုၼ်ႈၽွၼ်း ၶပ်ႉမၢႆပွႆႇသဵင် RFA လၢတ်ႈၼႄဝႆႉၼင်ႇၼႆ။ ဢၼ်ၶဝ်တတ်းၼႆႉ ၶဝ်တေလိူၵ်ႈၼႃႈၸၢဝ်းၶိူဝ်း ၵွပ်ႈပိူဝ်ႈပဵၼ်ၸၢဝ်းၶိူဝ်းလႄႈ ၶဝ်တတ်းပႅတ်ႈၼႆတႄႉ တေဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇ။ ၵူၺ်းၵႃႈ ႁဝ်းၶႃႈတႄႉၵေႃႈ ဢမ်ႇယွၼ်ႇဢမ်ႇထွႆၼေႃႈ။ မိူၼ်ၸိူင်ႉၼင်ႇဝႃႈ ၼိုင်ႈဝူင်ႈလႆႈပွႆႇ 4 မိၼိတ်ႉၼႆႉ ႁဝ်းလႆႈဝႆႉပိုၼ်ႉတီႈ ႁဝ်းၵေႃႈသိုပ်ႇဢဝ်ဝႆႉ ႁႄႉၵေႃႈသိုပ်ႇပွႆႇသဵင် သိုပ်ႇဢဝ်တိုဝ်ႉတၢင်း ဢၼ်လုၵ်ႉတီႈတၢင်းမိူင်းဝၼ်းတူၵ်း ႁႄႉၵေႃႈပွႆႇမႃးပၼ်ၵူၼ်းဝၢၼ်ႈၵူၼ်းမိူင်းႁဝ်း ထွမ်ႇၶၢဝ်ႇထွမ်ႇငၢဝ်းၸိူင်ႉၼႆၵူၺ်း။ တီႈတႄႉမၼ်းၼႆႉ ယွၼ်ႉပိူဝ်ႈဝႃႈ ႁဝ်းႁူပ်ႉတၢင်းယၢပ်ႇၽိုတ်ႇ ၶၢဝ်ႇငၢဝ်းၼႂ်းဝၢၼ်ႈၼႂ်းမိူင်းႁဝ်း ပဵၼ်မႃး 7 ဝၼ်းၼႆႉ သမ်ႉပၼ်ႁဝ်းပွႆႇ 5 မိၼိတ်ႉၵူၺ်းၼႆႉ မၼ်းၵေႃႈတိုၼ်းၵုမ်ႇလႆႈၶႃႈ။ ၵွပ်ႈၼင်ႇၼၼ်လႄႈၼႆႉ ဢၼ်ပဵၼ်မႃး ဢွၼ်ႇလၢႆးရေႇတီႇယူဝ်ႇၼႆႉ ပေႃးတေဝႃႈသိုဝ်ႈသိုဝ်ႈၼႆႉၵေႃႈ ယွၼ်ႉပိူဝ်ႈဝႃႈတူဝ်ၼႆႉၵေႃႈပႃး မိူဝ်ႈပီ 2013 ၼႆႉ ၼႂ်းလုမ်းႁဝ်းၶႃႈ မီးလွင်ႈလႅၵ်ႈလၢႆႈ ဝၢႆးႁေ ၸဝ်ႈသႅင်ၸိုၼ်ႈ ၶူးသၵ်ႉၶႃႉႁဝ်းၶႃႈ လပ်းတႃလိုမ်းမိူင်းၵႂႃႇဢဝ်ၼႆၵေႃႈ ၼႂ်းမိုဝ်းႁဝ်းၼႆႉ ပေႃးတေတင်ႈႁူင်းပွႆႇသဵင် ႁဝ်းဢမ်ႇမီးငိုၼ်း ၸွင်ႇၸႂ်ႈ။ ပေႃးတေၵႂႃႇႁဵတ်းဢၼ်ယႂ်ႇဢၼ်လူင်ၵေႃႈ ႁဝ်းဢမ်ႇပေႉတူဝ် ႁဝ်းဢမ်ႇမီးငိုၼ်းၼၼ်ႉၼႃႇၼေႃႈ။ ပိူင်လူင် ဢမ်ႇမီးၽႂ်ၸွႆႈႁဝ်းၶႃႈလူးၼေႃႈ။ RFA သမ်ႉ ဢၼ်ၵူၼ်းမိူင်းၵျိူၵ်ႈထွမ်ႇၼႆႉ သမ်ႉပၼ် 5 မိၼိတ်ႉၵူၺ်း။ ၵွပ်ႈၼၼ်လႄႈ ႁဝ်းၼႆႉ ႁဝ်းယူႇၸိူင်ႉၼၼ်ဢမ်ႇလႆႈ၊ ႁဝ်းလူဝ်ႇႁႃတၢင်းဢွၵ်ႇမၼ်းၼႆႁေၵေႃႈ တင်းၵူၼ်းၼုမ်ႇ ဢၼ်တိုၵ်ႉယဝ်ႉၵျွင်းၾၢႆႇမီႇတီႇယႃႇမႃးႁေ မႃးဢုပ်ႇဢူဝ်းၵၼ်ႁေၵေႃႈ ႁဝ်းႁဵတ်းမႃး ဢွၼ်ႇလၢႆးရေႇတီႇယူဝ်ႇႁဝ်းၼႆႉၼႃႇ။ ဢွၼ်ႇလၢႆးရေႇတီႇယူဝ်ႇ ၽူႈတွႆႇႁွၵ်ႈၼႆႉ ပဵၼ်ၵွပ်ႈႁဝ်းဢမ်ႇႁၢၼ်ႉၸႂ် ဢၼ်ႁဝ်းလႆႈပွႆႇ ၼိုင်ႈဝူင်ႈ 5 မိၼိတ်ႉႁေ ၸင်ႇပဵၼ်မႃးတူဝ်ၼႆႉ။ ၵွပ်ႈၼၼ်ၼႆ ၼင်ႇႁိုဝ် ၼႃႈၵၢၼ်ၸိူဝ်းၼႆႉ ၵၢၼ်သိုဝ်ႇၶၢဝ်ႇတွၼ်ႈတႃႇတႆး ဢၼ်တႆးႁဵတ်းၼႆႉ ၼင်ႇႁိုဝ်ပေႃးတေႁိူဝ်ႈႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈၼႆႉ ႁဝ်းၶႃႈတႄႉ တိုၼ်းတေဢမ်ႇယွၼ်ႇဢမ်ႇၵၢၼ်ႉ ႁဝ်းၶႃႈတိုၼ်းတေသႂ်ႇႁႅင်းႁႂ်ႈႁဵတ်းၵႂႃႇ ၼင်ႇဢၼ်မီးမႃႇမီးႁႅင်းၼႂ်းမိုဝ်းႁဝ်းၼၼ်ႉၼႃႇၼေႃႈ၊ ႁဝ်းတေသိုပ်ႇႁဵတ်းၵႂႃႇထႅင်ႈၼႆၼၼ်ႉၶႃႈၼေႃႈ။ ဢမ်ႇၵွမ်ႉၵႃႈလၢႆးၵၢၼ်ပွႆႇသဵင်ၸၢဝ်းၶိူဝ်းတီႈ RFA ၵူၺ်း၊ မိူၼ်ၼင်ႇလၢႆးၵၢၼ်ပွႆႇသဵင်မၢၼ်ႈတီႈ VOA ၵေႃႈ ဢၼ်ယၢမ်ႈပွႆႇသဵင်မႃး ၶၢဝ်းတၢင်း 83 ပီၼၼ်ႉ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ လၢတ်ႈဝႃႈ လူဝ်ႇထတ်းထွင်ၼႃႈၵၢၼ်ၵူႈလွင်ႈလွင်ႈၼႆသေ သင်ႇၵိုတ်းဝႆႉၸူဝ်ႈၶၢဝ်း ၸဵမ်မိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2025 ၼၼ်ႉမႃး တေႃႇထိုင်ယၢမ်းလဵဝ် ယင်းပႆႇလႆႈဢွၵ်ႇလၢႆးၵၢၼ်ၶိုၼ်း။ ၼႂ်းၶၢဝ်းတၢင်းပွႆႇသဵင်တႆး RFA မႃး ၸမ် 20 ပီၼႆႉ လႆႈပွႆႇသဵင်ၶၢဝ်းယၢမ်းပွတ်းႁႅင်းၵေႃႈပိူင်ၼိုင်ႈ၊ ၶႂ်ႈသိုပ်ႇပူၵ်းပွင်သိုဝ်ႇၶၢဝ်ႇတႆးၵေႃႈပိူင်ၼိုင်ႈလႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸင်ႇၶူင်ဢွၵ်ႇလၢႆးၵၢၼ်မႂ်ႇမႂ်ႇ ဢွၼ်ႇလၢႆးရေႇတီႇယူဝ်ႇ မိူဝ်ႈပီ 2023 ဝၢႆးၸဝ်ႈသႅင်ၸိုၼ်ႈ သႃႇၶႃႇႁႃႇ လူႉသဵင်ႈ။ ယွၼ်ႉၼၼ် မိူဝ်ႈလဵဝ် ဢမ်ႇလႆႈပွႆႇတီႈ RFA ယဝ်ႉသေတႃႉ ၾၢႆႇၼိုင်ႈၵေႃႈ တႃႇသိုဝ်ႇၶၢဝ်ႇတႆး ပေႃးတေဢမ်ႇၶၢတ်ႇႁၢႆဝၢႆးၼၼ်ႉ ဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈ ႁဵတ်းဢွၵ်ႇလႆႈၵေႃႈ မီးထႅင်ႈတင်းၼမ်တင်းလၢႆ မိူၼ်ၼင်ႇ ၼိူဝ်သူဝ်ႇသျႄႇမီႇတီႇယႃႇ လၢႆလၢႆပလႅတ်ႉၾွမ်း မိူၼ်ၼင်ႇတီႈဝႅပ်ႉသၢႆႉ shannews.org၊ YouTube၊ Facebook၊ Twitter၊ လၢႆးၵၢၼ်ၶၢဝ်ႇပွင်ႈၵႂၢမ်းလႄႈ ၽွတ်ႉၶၢတ်ႉ ဢွၵ်ႇပႃးတီႈဢွမ်လူမ်း FM 108၊ FM 96၊ SW 16 မီႇတိူဝ်ႇ၊ 17.72 မႅၵ်ႉၵႃႇႁႅတ်ႉ ၸိူဝ်းၼႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉ သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၾႆးမႆႈတီႈဝႂ်လူတ်ႉၵႃးလႅၼ်လိၼ်ထႆးမၢၼ်ႈ လူႉသုမ်းၵႂႃႇၼပ်ႉႁူဝ်ပၢၵ်ႇလမ်း။ တီႉၺွပ်းလႆႈယႃႈမဝ်းၵမ် ၵိုင်ႇငိုၼ်း 96 ပီႇလီႇယၼ်ႇ တီႈဝဵင်းတႃႈၵုင်ႈ။ ၾိင်ႈဝၼ်းၵၢတ်ႇၸဝ်ႈၾႃႉ ၸွမ်းၼင်ႇၾိင်ႈထုင်း ၸတ်းႁဵတ်းမိူၼ်ၵူႈပီ တီႈဝဵင်းၵဵင်းတုင်။ ၸွမ်ၽွင်းလူင်ၵဝ်ႇမိူင်းထႆး ၶဝ်ႈဝႆႈသႃ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။